မႂ်ႇသုင်ၶႃႈ ပီႈၼွင်ႉႁဝ်းၵူႈၵေႃႉ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ႁဝ်းဢွၼ်ၵၼ်မႃးတူၺ်း ဢၼ်တီႈမိူဝ်ႈၽုၵ်ႈ တႃႇမိူဝ်ႈၽုၵ်ႈၼႆႉ တေမီးဝၼ်းတေႁဵတ်း ဝၼ်းဝႆႈၶူးၶႃႈၼေႃႈ ဝႆႈၶူးသွၼ်ႁဝ်း ၽူႈသွၼ်ႁဝ်းၼႆႉ ဢွၼ်ၵၼ်မႃးတူၺ်းတၢင်းၼၼ်ႉၼႃႇၶႃႈ။ တေလီၵျေႃႇလီမူၼ်ႈ ပဵၼ် ม.3 ၶႃႈၼေႃႈ ม.3 ပီႈၼွင်ႉ ม.3 ႁဝ်း ၽိုၼ်ႉၽိုၼ်ႉတႆးၵေႃႉ ၵူႈၵေႃႉၵူႈၵေႃႉ ဢၼ်တီႈယူႇ ม.3 ၼႆႉ ဢွၼ်ၵၼ်ႁူမ်ႈႁႅင်းၸႂ်ၵၼ် ႁူမ်ႈၽွမ်ႉႁူမ်ႈၵၼ်ၶႃႈၼေႃႈ။ ၶႃႈ မႃးတူၺ်းၶႃႈ မႃးတူၺ်းၶႃႈ။ တူၺ်းၶႃႈ ၼႃႈၵေႃႈ ၼႆႉပဵၼ်ၶူးသွၼ်ၼေႃႈ ၼႆႉပဵၼ်ၶူးသွၼ်ၼေႃႈ ၶိုၼ်ႈၵဵပ်းသၢင်ႈ လီမွၵ်ႇ ၽုၵ်ႈ တေဝႆႈၶူးၶႃႈၼေႃႈ တေဝႆႈၶူးသွၼ်ႁဝ်းၼေႃႈ။ ၼႆႉပဵၼ် ม.3 ႁဝ်းၶႃႈၼႃႈ ၼႆႉပဵၼ်တႆးၵေႃႉ ม.3 ႁဝ်းၵေႃႉ လႆႈၽွမ်ႉႁႅင်း ၽွမ်ႉၸႂ်ၵၼ်သေ ၵေႃႈ မၢင်တႅမ်ႈ ၶိုၼ်ႈၶၢႆႉၵၼ်ၼေႃႈ လူၺ်ႈၵၢၼ်ၼင်ႈသႂ် တင်းလွင်ႈၽွမ်ႉလွင်ႈတႄႉ တဵမ်ထီႈၵၼ်။ ၸိူင်ႉၼႆၶႃႈ မီးယၢင်ႇၶႃႈ လၢႆလၢႆၶႃႈၼႃႈ လႆႈႁဵတ်းယူႇ။ မီးမွၵ်ႇလၵ်း မွၵ်ႇႁၢင်ႈၼႆၶႃႈ မွၵ်ႇႁၢင်ႈ မွၵ်ႇႁၢင်ႈ ထုပ်ႉထဵၼ်း တဵၼ်း ၾႆးတဵၼ်း ၸိူင်ႉၼႆၼေႃႈ မွၵ်ႇလၢႆမဵဝ်း လၢႆၸိူဝ်ႉလၢႆပိူင်။ ၵေႃႈပိူၼ်ႈၸိူင်ႉၼႆၼႆႉ ၼႆႉၵေႃႈ ၼႆႉၵေႃႈပဵၼ်မွၵ်ႇ ၼႆႉတၢင်းႁဝ်းပိူၼ်ႈႁွင်ႉမွၵ်ႇၸိူင်ႉၵူၼ်း ပႄႉလႄႈ။ လၢင်ႉလႄႈ လၢင်ႉလႄႈ ၸႂ်ႈ ထၢႆႇ ၵွၼ်ႇလႄႈ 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 ဢဝ်မႃးၼႆႉၵေႃႈလႆႈ မႃးဢွၼ်ၵၼ်မႃးတူၺ်းၼႆႉၵေႃႈလႆႈ တၢင်းၼႆႉ ဝႃႈတူၺ်းၼႆႉ ဢဝ်ၼႆႉၵေႃႈ ၼႆႉ တႃႇပႆႇႁဵတ်းယဝ်ႉၼႆႉၼႃႇ တႃႇပႆႇႁဵတ်းယဝ်ႉ ၵေႃႈႁဵတ်းယဝ်ႉလီငၢမ်းငၢမ်းၼႆႉ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ပီႈၼွင်ႉႁဝ်း ပႂ်ႉတူၺ်းၶႃႈ ပႂ်ႉဢွၼ်ၵၼ်တိတ်းတၢမ်း ပႂ်ႉဢွၼ်ၵၼ်တူၺ်းၸွမ်းၶႃႈၼေႃႈ။ ၶႃႈ ဢၼ်ၼႆႉပဵၼ်ႁဵတ်းယဝ်ႉ ၼႆႉပဵၼ်တၢင်းၽွမ်ႉႁူမ်ႈၶွင် ม.3 ႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵူႈၸဝ်ႈၵူႈတူၼ်ၵူႈပႃး ပဵၼ်ၸိူင်ႉႁိုဝ်ၽွင်ႈၶႃႈ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ဢွၼ်ၵၼ်သတႅင်းၶႂၢမ်းၶိတ်ႉႁဵၼ် ၶွမ်းမႅၼ်ႉၼႆႉၼေႃႈ ၶွမ်းမႅၼ်ႉပၼ်ဢိတ်းၼိုင်ႈဝႃႈ ပဵၼ်ၸိူင်ႉႁိုဝ်ၶွင် ม.3 ႁဝ်းၶႃႈၼေႃႈ။ ၸႂ်ႈၶႃႈ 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 ၶွင် ม.3 ႁဝ်းၼႆႉၶႃႈ คนที่ออกความคิดมีผมคนเดียวนะครับผม။ ယွၼ်းလိုဝ်ႈဝႆႉၵႃႈၼႆႉၵွၼ်ႇၼႃႇ ၵေႃႈမႃးဢဝ်ၶၢဝ်ႇထႅင်ႈၶႃႈၼႃႇ။ ၼႆႉပဵၼ်တွၵ်ႇၶဵမ်ၶႃႈ ပေႃးဝႆႈၶူးၸိူင်ႉၼႆၶႃႈၼႃႇ ပေႃးဝႆႈၶူးၸိူင်ႉၼႆၼႆႉ မၼ်းတွင်ႈမီးၸွမ်းၶႃႈၼေႃႈ။ တွၵ်ႇႁၵ်ႉတွၵ်ႇၶဵမ် မွၵ်ႇႁၵ်ႉဝႃႈ မွၵ်ႇၶဵမ် ယဝ်ႉၵေႃႈ မီးမွၵ်ႇလၢႆလၢႆမဵဝ်းၶႃႈၼေႃႈ။ ၵဵဝ်ႇၶႃႈ ႁဵတ်းသၢင်ႈၼႆႉ ႁဝ်းၶႃႈၸႂ်ႉငိုၼ်းလႆႈဢမ်ႇၼမ်ၶႃႈၼေႃႈ။ ႁဝ်းၶႃႈၸႂ်ႉဢိတ်းဢွတ်းဢွတ်း တႄႉၵူၺ်းၵႃႈဝႃႈ ၵၢၼ်တႃႇတၢင်းဝူၼ်ႉ ဢၼ်တီႈၶႅမ်ႉလႅပ်ႈ တၢင်းဝူၼ်ႉ ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉတႄႉၵေႃႈ ယူႇတီႈ ၸုမ်း ม.3 ႁဝ်း ၵူႈၵေႃႉၵူႈၵူၼ်း ၽွမ်ႉႁူမ်ႈၵၼ်သေၵေႃႈ ႁဵတ်းသၢင်ႈၶိုၼ်ႈမႃးၶႃႈၼေႃႈ။ မီးလွင်ႈလဝ်ႈၼႆႉ ၶႅမ်ႉလႅပ်ႈလီၶႃႈ။ ယွၼ်းလိုဝ်ႈဝႆႉၵႃႈၼႆႉၶႃႈ။ ဢေႃႈၶႃႈ ယွၼ်းလိုဝ်ႈ။